တေဢၢၼ်ႇၵႂႃႇၶႃႈၼႃႇ မၼ်းၵေႃႈမီးယူႇလၢႆလၢႆႁူဝ်ၶႃႈ။ ၶၢဝ်ႇၶိုတ်းတၼ်းၼႆႉၵေႃႈ ၶၢဝ်ႇၼႂ်ၼႆႉတႄႉၵေႃႈ ၶႃႈႁႃဢမ်ႇႁၼ်ၼႃႇ မၼ်းပဵၼ်ဢၼ်ဢွၵ်ႇမႃးမိူဝ်ႈၶမ်ႈဝႃးၸိူဝ်းၼၼ်ႉၼႃႇ တီႈၶႃႈဢမ်ႇတၼ်းလႆႈဢၢၼ်ႇၸိူဝ်းၼၼ်ႉ တေႁုပ်ႈႁေၵေႃႈမႃးဢၢၼ်ႇၼႄပီႈၼွင်ႉႁဝ်းၵႂႃႇယၢမ်းလဵဝ်ၼႆႉၶႃႈ။ တီႈဝဵင်းလူင်တူၼ်ႈတီးၼႆႉၶႃႈၼႃႇ ဝဵင်းလူင်တူၼ်ႈတီး ၸဝ်ႈၼႃႈတီႈၼႂ်းမိူင်းၶဝ် တဵၵ်းၺွပ်း ယွၼ်းငိုၼ်းပိူၼ်ႈ ဢထမ်ႇမ ယွၼ်းငိုၼ်းပိူၼ်ႈတီႈပီႈၼွင်ႉၵူၼ်းမိူင်းၼႆၶႃႈ။ ယွၼ်ႉပိူဝ်ႈသင်ၼႆ တင်ႈတႄႇဢဝ်သိုၵ်းမၢၼ်ႈဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းၼုမ်ႇၵူႈၵေႃႉ ဢသၢၵ်ႈ 18 ထိုင် 35 ပီ တေလႆႈႁၢပ်ႇထၢမ်းၵၢၼ်သိုၵ်းၼႆ ၵူႈၵေႃႉၼႆၼၼ်ႉႁေၵေႃႈ ၶဝ်ဢဝ်လွင်ႈတၢင်းဢၼ်ၼႆႉ ႁဵတ်းၼႃႈတိူဝ်ႈမၼ်းႁေၵေႃႈ ယွၼ်းငိုၼ်းတီႈၵူၼ်းမိူင်းၶႃႈၼႃႇ။ ၼႂ်းပွၵ်ႉၼႂ်းယွမ်ႇ မိူၼ်ၸိူင်ႉၼင်ႇဝႃႈ ပေႃးဢမ်ႇၶႂ်ႈႁဵတ်းသိုၵ်း မႃးမွၼ်ငိုၼ်းၼႃႇ မိူဝ်ႈတႄႇမၼ်းလႆႈၸိူင်ႉၼၼ်ၼႆၶႃႈၼႃႇ။ ပေႃးဢမ်ႇၶႂ်ႈပႃးသဵၼ်ႈၸိုဝ်ႈသူၵေႃႈ ၸၢႆႇငိုၼ်းမွၵ်ႈၼၼ်ႉမွၵ်ႈၼႆႉ ဢၼ်ၼၼ်ႉႁေၵေႃႈ ယဝ်ႉၵႂႃႇလွင်ႈၼိုင်ႈ။ ၵမ်းၼႆႉသမ်ႉ ဝၢႆးႁႃၵိၼ်ယၢပ်ႇမႃး ၵူၼ်းပေႃးမီးယဝ်ႉၼႆၼႃႇ သမ်ႉတဵၵ်းၵႅၼ်ႇယၢၼ်ၶေႃးပုၼ်ႉၼၼ်ႉၼႃႇၼႃႇ။ ပေႃးဝႃႈဢမ်ႇၶႂ်ႈပႃးသဵၼ်ႈၸိုဝ်ႈသူ ပႃးယူႇၵေႃႈ ပေႃးၶႂ်ႈမွတ်ႇပႅတ်ႈၼႆၸိုင် ပၼ်ငိုၼ်းမွၵ်ႈၼၼ်ႉမွၵ်ႈၼႆႉၼၼ်ႉၼႃႇ။ ယဝ်ႉၵေႃႈ ယၢမ်ႈသမ်ႉလွၵ်ႇငိုတ်ႈပၢၼ်ႁႅင်းၵွၼ်ႇၶႃႈၼႃႇ။ ပေႃးဝႃႈဢမ်ႇၸၢႆႇမႃးမွၵ်ႈၼၼ်ႉမွၵ်ႈၼႆႉ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ပိူၼ်ႈႁူႉၵႂႃႇဝႃႈ လွင်ႈသူ လွင်ႈႁဝ်းဢဝ်ငိုၼ်းၸိူင်ႉၼႆ ၵႂႃႇႁႃလၢတ်ႈၼႄပိူၼ်ႈၼႆၵေႃႈ ႁဝ်းတိုၼ်းတေဢဝ်ၸိုဝ်ႈသူသႂ်ႇၵႂႃႇၼႂ်းၵၢၼ်ႁၢပ်ႇထၢမ်းသိုၵ်းၼႃႇၶႃႈၼႃႇ။ လွၵ်ႇငိုတ်ႈပႃးထႅင်ႈၸိူင်ႉၼႆ ဢၼ်လႂ်ၵေႃႈဢမ်ႇလွတ်ႈ။ ဢၼ်ၼႆႉပဵၼ်ၵႂႃႇတီႈဝဵင်းတူၼ်ႈတီး ၽၢႆႇၼႂ်းလိူၼ်ၼႆႉမႃးၶႃႈၼႃႇ ပဵၼ်ၵႂႃႇႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ လႆႈၸၢႆႇငိုၼ်းၼႆႉၼမ်ၼႃႇၼႆၶႃႈၼႃႇ။ ဢထမ်ႇမတဵၵ်းၵႅၼ်ႇယၢၼ်ၶေႃး ယွၼ်းငိုၼ်းတီႈၵူၼ်းမိူင်းၼႆၶႃႈ ၸဝ်ႈၼႃႈတီႈၼႂ်းမိူင်းတူၼ်ႈတီး။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈၼေႃႈ တီႈထုင်ႉၸၢမ်ၵႃး မိူင်းတႆးပွတ်းၸၢၼ်းဝႆႉၵွၼ်ႇၶႃႈၼႃႇ။ သိုၵ်း PNO ၶႃႈ သိုၵ်း PNO တႄႇၵဵပ်းၶွၼ်ႇ တႄႇလိူၼ်ၼႆႉမႃးၼႆၶႃႈၼႃႇ။ မိူဝ်ႈတၢင်းၼႆႉ ၶဝ်တေတူင်ႉၼိုင်ၼႂ်းႁူဝ်ပူင်း ၸႄႈဝဵင်းႁူဝ်ပူင်း ၸႄႈဝဵင်းသီႇသႅင်ႇ ၸႄႈဝဵင်းပၢင်လွင်း ႁၢဝ်ႈႁႅင်းႁႅင်းၶႃႈၼႃႇ။ ၵဵပ်းၶွၼ်ႇၵဵပ်းယၢင်ႇၼႆႉ လႆႈငိၼ်းမႃးႁိုင်ၼႃႇယဝ်ႉ။ ၵူၺ်းၵႃႈ ၼႂ်းထုင်ႉၸၢမ်ၵႃးၼႆႉ တိုၵ်ႉတႄႇၵဵပ်းမႃးလိူၼ်ၼႆႉၵူၺ်းၼႆၶႃႈဝႃႈၼႃႇ။ ၵႃးဢွၼ်ႇၼႆႉ တႄႇၸႃႉ 50,000 ၼႆၶႃႈၼႃႇ။ ပေႃးဝႃႈယႂ်ႇမႃးဢိတ်းၼိုင်ႈၵေႃႈ 100,000 တႄႇဢဝ်ထေႃႇလႃႇၵီႇ တေႃႇထိုင်ၵႃးယႂ်ႇၵႃးလူင် 50,000 ထိုင် 500,000 ၼႆၶႃႈ။ ၶၼ်မၼ်းၼႆႉ ဢၼ်ၶဝ်မၵ်းမၼ်ႈႁႂ်ႈၵဵပ်းၶႃႈၼႃႇ တႃႇၵူၼ်းၼႂ်းပိုၼ်ႉတီႈ။ ၵူၺ်းၵႃႈဝႃႈ ပေႃးဝႃႈၵူၼ်းပၢႆႈၽေးသိုၵ်းၼႆတႄႉၵေႃႈ ဢမ်ႇၵဵပ်းၼင်ႇၵဝ်ႇၼႆၶႃႈဝႃႈၼႃႇ။ ဢၼ်ၼႆႉ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈၼင်ႇၼႆ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈၼႃႇ။ ၵူၼ်းတီႈမိူင်း ဢၼ်ၼႆႉၶႃႈ တီႈၸႄႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ ထူပ်းတၢင်းယၢပ်ႇၽိုတ်ႇတႄႉတႄႉဝႃႈဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ပၢင်တိုၵ်းၼႆႉ လေႃႇတိုၵ်းသိုၵ်းၵၼ်ႁၢဝ်ႈႁႅင်းႁႅင်းၶႃႈၼႃႇ။ မိူဝ်ႈတင်ႈတႄႇလိူၼ်ပူၼ်ႉမႃး တေႃႇထိုင်မိူဝ်ႈလဵဝ် ဢမ်ႇလႆႈယူႇသႃႇလူမ်ၸႂ်ၼႆၶႃႈ။ လိူဝ်ၼၼ်ႉၵေႃႈ ၵၢၼ်ႁႃၵိၼ်လဵင်ႉတွင်ႉၼႆႉ ယၢပ်ႇၼႃႇၶႃႈၼႆဝႃႈ။ လိူဝ်လႆႈပၢႆႈၽေးသိုၵ်း သမ်ႉလႆႈႁႃႁဵတ်းၵၢၼ်ပႃးတႃႇႁႃၵိၼ်လဵင်ႉတွင်ႉတူဝ်ၵဝ်ႇၼၼ်ႉၶႃႈၼႃႇၼေႃႈ။ ၽွင်းယၢမ်းၼႆႉၼႆ ဢွၼ်ၵၼ်ၵႂႃႇၵိၼ်ၸၢင်ႈတႅပ်းဢွႆႈ သူၼ်ၶဝ်ႈၵၢပ်ႇ သူၼ်ဢွႆႈၸိူဝ်းၼႆႉၶႃႈၼႃႇ။ လႆႈႁဵတ်းႁႃၵိၼ်ယူႇၸိူဝ်းၼႆႉၼႆၶႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းလီလီၼၼ်ႉၶႃႈလႃႇၼႃႇ။ တိုၵ်ႉႁဵတ်းယူႇလီလီၼႆၵေႃႈ ပေႃးပိူၼ်ႈမႃးပွႆႇမၢၵ်ႇမႃးယိုဝ်းၵၼ်ၼႆၵေႃႈ သမ်ႉလႆႈပၢႆႈၼႆၶႃႈ။ ပဵၼ်ဢၼ်ယၢပ်ႇၸႂ်တႄႉတႄႉ ဢမ်ႇၵုမ်ႇၼႆၶႃႈၼႃႇ။ တၢင်းဢၼ်ႁႃလႆႈ တၢင်းလူဝ်ႇလႆႈၵိၼ်ၼႆၵေႃႈ ဢၼ်ၼႆႉၵေႃႈ တေဝႃႈႁိုဝ်ၵေႃႈ သမ်ႉတၢင်းပွတ်းႁွင်ႇႁဝ်းၼၼ်ႉၵေႃႈ မၼ်းဢမ်ႇမီးၽႂ်ငၢႆႈလူမ်ၸႂ်ၼၼ်ႉၶႃႈၼေႃႈ။ တိူဝ်ႉၼၵ်းၵၼ်ၵူႈၵေႃႉၵူႈဝဵင်းၼႃႇ တႃႇဢဝ်တူဝ်လွတ်ႈၼႆႉ ဢၼ်ပၢႆႈၽေးၼႆႉၵေႃႈၼမ် ဢၼ်ၵိုတ်းယူႇၼႆႉၵေႃႈ တႃႇႁႃၵိၼ်လဵင်ႉတွင်ႉၼႆႉ ယၢပ်ႇၸႂ် တႃႇတေလွတ်ႈၽေးၼႆႉၵေႃႈ ႁၢမ်ႈလႆႈသႂ်ႇၸႂ်တႃႇသေႇၼႆႉၵေႃႈ ပဵၼ်ဢၼ်ၼၵ်းၸႂ်တႄႉတႄႉဝႃႈဝႃႈလႆႈၶႃႈၼႃႇ တႃႇၵူၼ်းမိူင်းႁဝ်း။ ယဝ်ႉၵေႃႈ ၵႂႃႇထႅင်ႈႁူဝ်ၼိုင်ႈၶႃႈ။ ၵမ်းမႂ်ႇလူး ၵမ်းမႂ်ႇ။ ယဝ်ႉၵေႃႈ တီႈဝဵင်းလႃႈသဵဝ်ႈၶႃႈၼႃႇ၊ ဝဵင်းလႃႈသဵဝ်ႈ ပၢင်လွင်းၼႆႉၶႃႈဝႃႈ ၼမ်လိူင်ႇၼႃႇၼႆႉၶႃႈဝႃႈၼႃႇ။ မီးၼႂ်းပွၵ်ႉၼႂ်းယွမ်ႇ မီးယူႇၵူႈတီႈ ၵူၼ်းမိူင်းၵေႃႈ ယၢပ်ႇၸႂ် ယၢပ်ႇၸႂ်လွၼ်ႉသင်ၶႃႈလႃႇၼႆ ယွၼ်ႉပိူဝ်ႈၽွၼ်း ယွၼ်ႉပၢင်လွင်းႁေၵေႃႈ ၵူၼ်းၽူႈလၵ်ႉၵူၼ်းၸူၼ် ၼိုင်ႈလိူင်ႇမႃး ႁဵတ်းႁႂ်ႈပီႈၼွင်ႉၵူၼ်းမိူင်းၵေႃႈ ၶူဝ်းၶွင်ႁၢႆၼၼ်ႉၶႃႈၼႃႇ။ မိူၼ်ၼင်ႇသၢႆၾႆး သၢႆလဵၵ်း သၢႆသင်ၵေႃႈ တိုၵ်ႉၸွမ်းမႃးတတ်း မႃးၵႅတ်းၵႂႃႇၶၢႆၼႆၼၼ်ႉၼႃႇ ဢမ်ႇလႆႈယူႇသႃႇလူမ်ၸႂ် ၵၢၼ်ႁႃၵိၼ်လဵင်ႉတွင်ႉၵေႃႈယၢပ်ႇ ႁဵတ်းႁႆႈႁဵတ်းသူၼ် ႁဵတ်းၼႃးၼႆၵေႃႈ ၽုၵ်ႇၽၵ်းၽုၵ်ႇယိူဝ်ႈၵႂႃႇၶၢႆၼႆၵေႃႈ မိူဝ်ႈလဵဝ်ၼႆႉ ၵူၼ်းၶၢႆမၼ်းၼမ်ႁေ ၵူၼ်းသိုဝ်ႉၼႆၶႃႈဝႃႈၼႃႇ။ တီႈဝဵင်းလႃႈသဵဝ်ႈၼႆႉ ဢမ်ႇပဵၼ်ပၢင်တိုၵ်းယဝ်ႉ ၵူၼ်းတႄႉၵိုၼ်းမႃးယူႇ ၵူၺ်းၵႃႈဝႃႈ ငိုၼ်းၼႆႉ ႁႅင်ႈတႄႉႁႅင်ႈဝႃႈ ႁႃယၢပ်ႇတႄႉႁႃယၢပ်ႇဝႃႈၼႆၶႃႈဝႃႈၼႃႇ။ တေၵႂႃႇၵႃႉၵႂႃႇၶၢႆၵေႃႈ ၸိူင်ႉဢၼ်ဝႃႈၼၼ်ႉၶႃႈၼႃႇၼေႃႈ မီးတႄႉၵူၼ်းၶႂ်ႈၵႃႉၶႂ်ႈၶၢႆၵူၺ်း ၵူၼ်းသိုဝ်ႉၵိၼ်ဢမ်ႇမီးၼႆၼၼ်ႉၶႃႈၼႃႇ။ မၼ်း တေဝႃႈႁိုဝ် ဢီႈသင်ၵေႃႈ ႁၢမ်ႈလႆႈသိုဝ်ႉၵိၼ်ၵႃႈၶႃႈၼႃႇ မိူဝ်ႈလဵဝ်ၼႆႉ။ ၵူၼ်းၼႂ်းမိူင်းႁဝ်းၵေႃႈ ဢမ်ႇၸႂ်ႈဝႃႈလႃႈသဵဝ်ႈၵူၺ်းၶႃႈၼႃႇ တၢင်ႇဝဵင်းၵေႃႈမိူၼ်ၼၼ်ၶႃႈ။ လႃႈသဵဝ်ႈၼႆႉ ယင်းဝႃႈၵူၼ်းၵိုၼ်းမႃးယဝ်ႉ ယင်းတေမီး တိုဝ်ႉတၢင်း တႃႇတေၶၢႆလီမႃးယူႇၶႃႈၼႃႇ။ ပေႃးမိူၼ်ၸိူင်ႉၼင်ႇ ၵျွၵ်ႉမႄးၶဝ် သီႇပေႃႉၶဝ် ၸိူဝ်းၼႆႉ ႁႅင်ႈတႄႉႁႅင်ႈဝႃႈ ၵူၼ်းပၢႆႈၽေးၵေႃႈ ၼမ် ဢၼ်ၵိုတ်းယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ယူႇၵူၺ်းဢႃႈ တေသိုပ်ႇယူႇၵိၼ်ၸိုဝ်ႈၵႂႃႇၼႆၵေႃႈ လႆႈယၢပ်ႇၸႂ်တႄႉၶႃႈၼႃႇ။ ယင်းလီတီႈမီးလုၵ်ႈလၢၼ်ဢၼ်ယူႇၼွၵ်ႈမိူင်းႁေၵေႃႈ သူင်ႇငိုၼ်းပၼ် ၵမ်ႉၸွႆႈပၼ်ၼႆၵေႃႈ ပဵၼ်ဢၼ် လႆႈဝႃႈၶႅၼ်းၸႂ်ယူႇၶႃႈၼေႃႈ။ တႃႇဝႃႈတေဢဝ်တူဝ်လွတ်ႈလႆႈ ၸုၵ်းမၼ်ႈလႆႈၵႂႃႇၼႆတႄႉၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ ပေႃးဢမ်ႇမီးၵူၼ်းတၢင်းလင် ၵမ်ႉယၼ်ပၼ် ၸွႆႈထႅမ်ပၼ်ၸိူင်ႉၼႆတႄႉ ဢၼ်ၼၼ်ႉၵေႃႈ ယၢဝ်းၵႂႃႇၶႃႈၼေႃႈ။ ဝၼ်းမိူဝ်ႈၼႆႉ ၶၼ်ၶမ်းၶႃႈၼႃႇ 6,660,000 1 ၵျၢပ်ႈၶႃႈၼႃႇ 6,660,000။ ၶၼ်ငိုၼ်း 1 ဝၢတ်ႇထႆး လႆႈငိုၼ်းမၢၼ်ႈယူႇ 128 ပျႃး၊ ငိုၼ်းဢမေႇရိၵၢၼ်ႇတေႃႇလႃႇ 1 တေႃႇလႃႇ လႆႈယူႇငိုၼ်းမၢၼ်ႈ 4,405 ၶၼ်ၶႃႈၼႃႇ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇပၼ်ၼၢင်းၶႃႈ ၵူတ်းတိတ်းတၢမ်းၽွင်ႈၶႃႈၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်း ႁႂ်ႈယူႇလီမီးငိုၼ်း လွတ်ႈၽေးသေၵမ်းၶႃႈ။ မႂ်ႇသုင်ၶႃႈ။